ၼိမ်ပွႆႇ ပၼ်ႁႂ်ႈမၼ်းႁွင်ႉဝႃႈငႃးႁႃႉယႃႇ လႄႈႁွင်ႉဝႃႈယဝ်ႉ ၶမ်းမႃးပီဝႃႈမွင်းထဝ်ႈ ၼႆလဝ်ႈပီလီဝႃႈႁဵတ်းဝႃႈသူ ပီလီသင်ၼိုင်ႈသႅင်ၼွင်ႉၶမ်းမႃး တႅမ်ႈသင်ပီၼၼ်ႉ သင်ဝႃႈၼႆတႄႉ ပီႈၸၢႆးသၢင်ႇၵျႃႇ ပီႈၸဝ်ႈ ၼွင်ႉၵေႃႈမွင်းယူႇၵူႈၶိင်ႇတိင်ႇၶႃႈ ထိုင်လႅၼ်ၼႃႈၼႃႈၶဝ်ႈ ပီႈၸဝ်ႈ ဢဝ်ၼွင်ႉယိင်းၵေႃႈမွင်း သူမွင်းႁူပ်ႉႁၢင်ႈမႃးၼႆႉ။ ပီႈဢႃႇ ၼႃႈၵၢပ်ႈမႃးလႄႈ။ ပီႈၶႃႈ ပီႈ။ ၶမ်းမႃး ပီႈၼေႃႈ ဢၼ်ၼွင်ႉယိင်းၼႃႇ ပီႈမႃးတီႈတဵမ်ၶမ်းမႂ်ႇသူဝႃႈ ၵူၺ်းၵႃႈ သဵင်ၼွင်ႉယိင်းၼႃႇ ပီႈႁဝ်းၵေႃႈမႃးႁွင်ႉ ၼႄပီႈၼႄၼွင်ႉႁဝ်းၶႃႈ ပေႃးလႆႈထိုင်တီႈဢၼ်ၼႃႈမုင်ႈမွင်း သုတ်းလွင်ႈၵူႈၶိင်ႇၶႃႈ။ ဝၼ်းၼႆႉၵေႃႈ ၶမ်ႈၼႃႇ ႁဵတ်းဢီႈသင်ၼႃႇ သူပီႈၼၼ်ႉ ႁွတ်ႈၼၼ်ႉၼႃႇ ထိုင်ၼႃႇ ႁဵတ်းဢီႈသင်ၼႃႇ သူပီႈႁဝ်းပႄႉၼၼ်ႉ ႁွတ်ႈၼၼ်ႉ ထိုင်ၼႃႇ ပီႈၼွင်ႉ ပီႈၼွင်ႉ။ တၢင်းၵၢတ်ႇတၢင်းၵျႃႇတႄႉ မီးၵေႃႈ ၼွင်ႉၸဝ်ႈၵေႃႈ သင်ဝႃႈ ပီႈၸဵဝ်းမႃးၼႆၵေႃႈ ၼွင်ႉတေၸဵဝ်းမိူဝ်း ပီႈၵေႃႈ ပၼ်ၼွင်ႉမိူဝ်း။ သင်ဝႃႈၼႆတႄႉ ပီႈၸၢႆးသၢင်ႇၵျႃႇ ပီႈႁဝ်းၶႃႈ ၼႆႉတူၺ်းၶႃႈလူးပီႈဢႃႈ ၶမ်ႈၼႆႉ ႁူၵ်းမွင်းပူႇထူႇ ပီႈၼွင်ႉႁဝ်းၶဝ် ယၢၼ်ၶူးပူႇယၢၼ်ၶႃႈၼေႃႈပီႈဢႃႈ ႁဵတ်းသင်ပီႈဢႃႈ ပီႈၼွင်ႉၶႃႈလႃႈပီႈဢႃႈ ဢမ်ႇမႃးၼၼ်ႉၼႃႇ ၵေႃႈၶမ်ႈသၢင်ႇပီႈဢဝ်ၶဝ် ယၢၼ်သီႁိူၼ်းၼႃႇမႃး ၵေႃႈၶမ်ႈမႃးပီႈၸဝ်ႈ ၼူၼ်းၼူၼ်းၼႆႉ လုၵ်ႈမီးပိမ်ႇပွႆႇ ၵႃႈၼႃႈၶႃႈယေႇသူႇႁွင်ႇ ၼႆႉတႄႉ ပီႈၸၢႆးသၢင်ႇၵျႃႇ ပီႈၸဝ်ႈ တႅမ်ႈၶမ်ႈမႃးႁွတ်ႈမႃး မိူဝ်ႈဝၼ်းၼႆႉ ဢဝ်ပီႈၶမ်းတႅမ်ႈ သဵင်ၼွင်ႉဝၢင်းလွႆမႃး ႁွမ်လုၵ်ႈယိင်းပိူၼ်ႈ ပီႈမၼ်းႁွမ်ႁဝ်း ပီႈႁွမ်ႁဝ်း။ ၸႃႇယႃႇ ပီႈၼေႃႈ ဢၼ်ၼွင်ႉယိင်းဢႃႈ ပီႈမႃးႁွတ်ႈမႃးထိုင် တီႈၵိၼ်ဢႃႈ တီႈသဝ်းပီႈႁဝ်းၼႆႉၼေႃႈ ပီႈၸဝ်ႈတဵမ်ၶမ်ႈမႃးဝႃႈ ၼွင်ႉၼႆႉၵေႃႈ မေႃႁူပ်ႉၺႃးပီႈႁဝ်း ၵူႈၶိင်ႇၼႃႇၶႃႈ။ ၽွင်းၼွင်ႉတေယင်းၽၢတ်ႇၵႂႃႇ သူပီႈဝႃႈယွၼ်းႁၵ်ႉၶဝ်ၸႃႇမႃး တၢင်းႁၵ်ႉသူပီႈမီးၵႃႈႁိုဝ်ၵေႃႈ ၶမ်ႈပိၼ်ႇသမ်ႉႁၵ်ႉမွင်ႁၵ်ႉ လၢၵ်ႈႁၵ်ႉၶႃႈၼႆ ပီႈဝႃႈ ပီႈဝႃႈၼေႃႈ။ သင်ဝႃႈၼႆတႄႉ ပီႈၸၢႆးသၢင်ႇၵျႃႇ ပီႈႁဝ်းၶႃႈ တေမိူဝ်ႈၶမ်ႈဝႃးတၢင်းၶိုၼ်းၶႃႈၼေႃႈ ၼွင်ႉသူမုၼ်တႃသူလႃႇလႅင်း မီးသဵင်မွင်းႁၼ်ၶႃႈၼေႃႈ ပီႈႁဵတ်းသင်ပီႈၼၢင်းမႃး သူင်ႇပီႈၸၢႆးသၢင်ႇၵျႃႇ ပီႈၸဝ်ႈ ၶိုၼ်းဝႃႈၼႆ ဝႃႈလႃႈၵွၼ်ႇၼူၼ်းၼႆႉ လုၵ်ႈမီးပိမ်ႇပွႆႇ ၶၼ်ပႅတ်ႈၽၵ်းတူပီႈၼွင်ႉ။ ဢေႃႈ လုၵ်ႈမီး လုၵ်ႈမီး ၼွင်ႉတေၶိုၼ်းၵႂႃႇႁႃငိုၼ်းၼႂ်းမိူင်းထႆးလႄႈ ၼွင်ႉၸဝ်ႈၶဝ်ဢိူၺ်း။ ၼႆႉတႄႉ ပီႈၸၢႆးသၢင်ႇၵျႃႇ ပီႈၸဝ်ႈ ၼွင်ႉဝႃႈၼႃႇ ပီႈႁဝ်းၵေႃႈ မွင်းဝႃႈ မွင်းယဝ်ႉ ၶၢမ်ႇသင်ႇ ပီႈမွင်းထႃႈတၢင်းသူဝႃႈ ထိုင်မိူဝ်ႈလဵဝ်ၼႆႉ သဵင်ၼွင်ႉတေဢၢင်ႈယၢၼ်ပီႈႁဝ်း ယဝ်ႉလႄႈၵေႃႈ ပဵၼ်ပီႈသူ ပီႈၼႆႉၵေႃႈ မီးၶေႃႈၵႂၢမ်းလၢတ်ႈ တီႈဝႃႈယွၼ်းႁၵ်ႉၼႆၵေႃႈ ၶမ်ႈပဵၼ်ႁဝ်းယူႇ ပီႈပဵၼ်ႁဝ်း။ ၸႃႇယႃႇ ပီႈၼေႃႈ ဢၼ်ၼွင်ႉယိင်းဢႃႈ ပီႈဢၼ်တီႈၵိၼ်တီႈသဝ်းၼွင်ႉႁဝ်းဝႃႈ ႁွတ်ႈၼႃႈမႃးထုင်ႉမိူင်းပီႈႁဝ်းၼႆႉၼေႃႈ ပီႈၸဝ်ႈ။ ဢၼ်ၼွင်ႉယၢင်ႇၵေႃႈ ယၢင်ႇမီးသဵင်ၼွင်ႉယိင်းပီႈမႃး တီႈဝႃႈပေႃႈပွႆးၸဝ်ႈပၢၼ်ၼႆႉ ၶႄႇၸၢင်ႈသၢင်ႈတေႃႇ သိူဝ်းတဵမ်ၶမ်ဝႃႈ ၼွင်ႉယိင်းပီႈမႃး ႁွင်ႉၵႂၢမ်းသွၼ်ၼေႃႈ ၵေႃႉၵွင်ၶေႃ ၵွႆၵႂၢင်ႈ ၸွင်ႇသူပေႃးမီးၵေႃႉၼွင်ႉ ၵွင်ႇသႅင်ၼွင်ႉယွင်ႈထၢမ် မႃးဢဝ်ၸွႆႈပီႈႁိူဝ်းၶမ်း မီးပဵၼ်ပေႃႈႁိူၼ်းငၢမ်းၼေႃႈ။ သင်ဝႃႈၼႆတႄႉ ပီႈၸၢႆးသင်ႇၵျႃႇ ပီႈၸဝ်ႈ ၼွင်ႉၵေႃႈဢမ်ႇပွင်ႇ ၵျွင်းဝႃႈၶမ်းသင်ႇ ၶုၼ်ပီႈမွင်းၼွင်ႉႁဝ်းၼႆႉ ပဵၼ်ဢၵျွင်းသင်ႇ ဢၼ်ၼႆႉသူ သင်ၼွင်ႉၼႆႉၵေႃႈ တေၶႅဝ်ႈဝႃႈ ၶေႃႈၵႂၢမ်းပီႈၶိုၼ်း တွပ်ႇပၼ်မႃး ပီႈပၼ်မႃးမႃး။ ၶမ်းမႃး ပီႈၼေႃႈ တူဝ်ယႃႈၶႃႈလူးမိူင်း ၵေႃႈၸင်ႇၶမ်းမႃး ဢဝ်ၸဝ်ႈလွတ်ႈၸဝ်ႈဢႃႇၵႃႇ ပိူၼ်ႈၽူႈပႃးယၢၼ်ၵေႃႈ တီႈၵေႃႈတင်ႈ လွင်ႈဢၼ်ပီႈဝႃႈမႃးႁၵ်ႉမႃးသႅင် လဵၵ်ႉၼၢင်းၵေႃႈ ႁိုဝ်ၸႂ်ႈတီႈၼႆႈ ၶမ်းပီႈဝႃႈမွင်းထႃႈတင်ႈ လဵၵ်ႉၼၢင်းၼွင်ႉႁဝ်း ဢမ်ႇတေႃႇတေႃႇ ဢၼ်ၼႆႉၶမ်းသၢင်ႇ ပီႈသႅင်ၼွင်ႉထၢမ်လူး ၶမ်းသၢင်ႇမွင်း ၼွင်ႉႁဵတ်းသင် ၵေႃႈၼွင်ႉထၢမ်မႃးၶမ်းသၢင်ႇ ၶုၼ်ပီႈမွင်းၼွင်ႉႁဝ်းၼႆႉ ပဵၼ်ဢၵျွင်းသင်ၼႆ ပီႈၼွင်ႉ ပီႈၼွင်ႉ ပီႈမွင်းၼွင်ႉမွင်း ၸႂ်ႈလီၶႃႈ ပီႈၸၢႆးသင်ႇၵျႃႇ လွင်ႈဢၼ်ၼွင်ႉႁဵတ်းမွၵ်ႇၼႆႉ ပီႈၼႆႉမီးၸိူင်ႉၼႆၶႃႈ ပီႈၵူၺ်းၼႃႇ လွင်ႈဢၼ်ပီႈမွင်းၼွင်ႉၼႆႉ ပဵၼ်ယွၼ်ႉသင်ၼႆ မွၵ်ႇလၢတ်ႈမႃးၶႃႈၼႆ ပီႈၸၢႆးသင်ႇၵျႃႇၼႆႉ ပေႃးဝႃႈၵၢင်ၶမ်ႈတႄႉ တေဝႃႈမိူင်းလႅင်းၺႃးၽႃႈႁူမ်ႇဢုၼ်ႇၼႆၶႃႈၼေႃႈ။ ၼႆႉတႄႉ ၵၢင်ၶမ်ႈဢဝ်ၺႃးၽႃႈႁူမ်ႇဢုၼ်ႇၼႆ ၺႃးသူၼ်ၼၼ်ႉ ၺႃးသူၼ်တႄႉ ႁူႉၶႃႈၼေႃႈၼႆ။ ၸႂ်ႈၶႃႈ ၼွင်ႉၶႃႈ ၸႂ်ႈသင်ႇၵျႃႇ မၼ်းမီးမေးၶႃႈ ပီႈၸၢႆးသင်ႇၵျႃႇၼႆႉ။ ဢဝ်မီးဢၼ်ၼႆႉ ဢဝ်ၵႂႃႇၶွပ်ႈၶုၼ်ၼႃႈ။ ႁေဝႃႈ ၼွင်ႉဢိူၺ်း ၼႆႉတႄႉ ၼွင်ႉၵေႃႈထၢမ် တီႈဝႃႈႁဵတ်းသင် ႁဝ်းမၼ်းတၢင်းသူႇ ၶဝ်ဢိူၺ်း တီႈၵေႃႈမၼ်းပႃးႁဵတ်းလူမၼ်း သူႇမႃးထိုင်မိူင်းႁဝ်း မွင်းလႄႈ ဢဝ်ယိင်းလဝ်ႈ ၼွင်ႉႁဵတ်းၵေႃႈၶၢၼ် ဢလၢင်ႇ မၢၼ်ႇႁွင်ႇႁၵ်ႉၵၼ်မႃး ၸႂ်သူႇ မႃးတႄႉၶႃႈ ပီႈ ပွမ်ႉတႄႉ ယႃႇလၢတ်ႈၶႃႈလႄႈ ပီႈ။ ယႃႇလူႇဢၼ်ပီႈမွင်းၼၢင်း တဵမ်မိူဝ်ႈလိူၼ်ပူၼ်ႉ ပီပူၼ်ႉမႃးၼႆႉ ၶဝ်ဝႃႈပီႈမွင်းၼၢင်း ဢဝ်လႆႈႁဵတ်းၼူၼ်ႉၼႆႉ လုၵ်ႈၼႆႉၵေႃႉၼွၼ်း ၼႃႈၵွၼ်ႇႁွမ်မိူဝ်ႈလိူၼ်။ ၸွမ်းၽွမ်ႉမီးတီႈဝႃႈ ႁႂ်ႈဢဝ်ပႆၸႂ်ႉသင်ႇၵျႃႇ လႆႈၵူၺ်းၼႃႇ ၵူၼ်းတီႈယႃႇလၢတ်ႈၶႃႈ ပီႈဢိူၺ်း။ တႄႉၼေႃႈ ၸဝ်ႈၶဝ်ဢိူၺ်း။ တႄႉၶႃႈ ပီႈဢိူၺ်း။ လိူၼ်ၼႃႈၼႃႈၼႃႈ ၵမ်းၼႆႉ သူၵေႃႈပျေႃႇဝတ်ႉဝတ်ႉ တွၼ်ႈတႅၼ်း တုမ်ႉမိူင်းဢႃႇ ပီႈၶေႃယႃႇ ၶဝ်ၵေႃႈၸူမ်းတႄႉၼႆႉ သူၼွင်ႉယိင်း ၶႂ်ႈမိူဝ်းၵႂႃႇၼင်ႈ ဢၢင်ႈဝႆႉ ႁဵတ်းသင် ၼင်ႈၶႂ်ႈမိူဝ်းယၢင်ႇ ႁဵတ်းသင်လႃႇ ပီႈ။ သတိၶႃႈ ပီႈၸၢႆးသၢင်ႇၵျႃႇ ၼႆႉ သုတ်းၸႂ်ၼွင်ႉယိင်းၸဝ်ႈၶဝ် ၶေႃလႆႈမီးၶႂ်ႈမိူဝ်းၶႃႈ ၵူၺ်းဢႃႇ မႃးတဵမ်ၶမ်ႈဝႃႈ မီးတီႈၵိုတ်းတီႈသဝ်းၶႃႈၼႃႇ ပီႈဢိူၺ်း။ သင်ဝႃႈၼွင်ႉဢိူၺ်း ၵွၼ်ႇၼွင်ႉပီႈ ၶႂ်ႈၵိုတ်းထၢင်ႇ ၼွင်ႉဢိူၺ်း သင်ဝႃႈၼွင်ႉဢွၼ်ႇ ပီႈၶႂ်ႈၸဵဝ်းမိူဝ်း ၸူဝ်ႈသုင်ၵျၢင်ႉၶိူဝ်းႁၵ်ႉဢိူၺ်း ပဵၼ်ပီႈၵိၼ်ပီႈၼွၼ်းၶေႃ ၶဝ်ပီႈတေၸီႉၼႄသဵၼ်ႈတၢင်း သူပႃးႁၵ်ႉဢိူၺ်း။ သတိၶႃႈၼေႃႈ ပီႈၸၢႆးသၢင်ႇၵျႃႇ ပေႃးဝႃႈ တေလၢတ်ႈၼႄတီႈယူႇတီႈသဝ်းၶႃႈ ပီႈၼွင်ႉႁဝ်းၶဝ် မႃးပွႆးႁဵတ်းသၢၵ်ႈသေႇၵၼ်ၶႃႈၼႃႈ။ ၼွင်ႉဢိူၺ်း ပီႈပေႃႈၼွင်ႉၵေႃႈ ၶႂ်ႈၵိၼ်ၶႂ်ႈထၢင်ႇၸူဝ်ႈ ၶေႃဝူင်ႈၸူဝ်ႈၶၢဝ်း သူၶႃႈၼွင်ႉႁဝ်း ၶႂ်ႈတူၺ်းထုင်ႉမိူင်းၼႆႉ ၶမ်ႁၵ်ႉဢိူၺ်း ယဵၼ်ၸႂ်ယဵၼ်ၶေႃး ဢေႃႈ ႁႂ်ႈပေႃးတေႃႇထိုင်ၼႃႈမိူင်းလႅင်း။ ၼွင်ႉၼေႃႈ ၸင်ႇႁႂ်ႈပေႃးမႅၼ်ႈတၢင်း ပီႈၼွင်ႉ ၽႃႇသူႇလႄႈသႅင် ပႆဢၼ်ၼႆႉႁဝ်း ပီႈၸုင်ၼႅၼ်ႈၼႃႇ သူၼွင်ႉယိင်း ဢၢင်ႈမိူဝ်း ႁဝ်းတႄႉၸိုဝ်ႈ ႁဝ်းတႄႉၸိုဝ်ႈ။ ၸွင်ႇဝႃႈ ၼွင်ႉဢိူၺ်း ၵူၼ်းပဵင်းၸႂ် ၵေႃႉပဵၼ်ပီႈသူတႄႉၼႃႇ မိူဝ်ႈၽုၵ်ႈ ၽႃႉပၢင်ႇမိူင်း သႂ်ႇၵၢင်ၼႂ်မိူင်းလႅင်း သႅင်တူၺ်း ပီႈဢွင်ႇႁူၺ်ႈၼွင်ႉဢိူၺ်း ပီႈပီႈၸဝ်ႈမႃးၼွင်ႉ ပီႈၶႂ်ႈၸဝ်ႈၶေႃ ၵေႃႈမိူဝ်ႈၽုၵ်ႈၼွင်ႉ ၸႂ်လႅင်းယဝ်ႉ ၼၢင်းၼွင်ႉဢွင်ႇၶႂ်ႈယူႇၵေႃႈ ၼႆၵေႃႈ ၶမ်ၸွင်ႇၽၵ်းသဵၼ်ႈတၢင်း ပႆလႄႈႁႃႉ။ ဝႃႈသဵၼ်ႈၸႂ်မၼ်းၵေႃႈ ၶႂ်ႈထၢင်ႇၶႂ်ႈၵိုတ်း ၸူဝ်ႈဝူင်ႈ ၸူဝ်ႈၵႅပ်ႉ ၸူဝ်ႈၶၢဝ်း ၼွင်ႉလႃႈႁၵ်ႉဢိူဝ်ႈပီႈ သႅင်ႁူၺ်ႈပေႃး တွၵ်ႇမိူင်းၸႂ်သႂ်လႄႈ။ လုၵ်ႈၵေႃႈ ၸူမ်းမႃးၸူမ်းယဝ်ႉၼေႃႈ။ ၼႆႉၵေႃႈ ၼင်ႇၵဝ်ပႆႇသႅင်ၶဝ် ၼွင်ႉလႃႈႁဝ်းၵေႃႈ ၸူမ်း ႁဝ်းၵေႃႈ ပၼ်ၼွင်ႉယိင်း ပီမိူဝ်ႈ ၵႂႃႇ ယၢမ်းပႅတ်ႈၶိုၼ်း ၼႂ်းႁဝ်းမႆႈႁူၵ်းၸႂ်တႄႉ။ ၼွင်ႉၸၢင်ႈပႃးဢိူၺ်း ၼႆႉၼင်ႇဢၼ်ၼွင်ႉပီႈ ၶၢမ်ႈမၼ်းလႆႈၶိုၼ်းၼႆႉၼႆႉ ပေႃးဢမ်ႇၶႂ်ႈယုမ်ႇၶႂ်ႈၶူဝ်ၶႂ်ႈထၢင်ႇၼႆ သင်ၸိူဝ်ႉဝႃႈ ယိၼ်းၸႂ်ၶႃႈၼႆႉ တေႃႇမိူင်း တေႃႇယဝ်ႉၸူး ၼူလမ်းၶူၵ်ႉၶမ် ႁၵ်ႉဢိူဝ်ႈပီႈတွင်း တွၼ်ႈဢဝ်ၶူၵ်ႉၶမ်။ လၢတ်ႈၶႃႈလႄႈ လၢတ်ႈၶႃႈလႄႈ ပီႈပႆႇထွမ်ႇ တေမိူဝ်ႈပႆႇလၢတ်ႈၶႃႈၼေႃႈ။ တႄႉတႄႉယူႇၶႃႈ ပီႈ။ တဵမ်မိူဝ်ႈလႆႈလႆႈ တဵမ်မိူဝ်ႈၵႆၵႆ တဵမ်မိူဝ်ႈပီၵႆပီဢွၼ် ႁဵတ်းသင်ပဵၼ်ၼၼ်ႉ ၶႂၢင်တူၵ်းမႃး။ ႁဵတ်းဝႃႈၼၼ်ႉ ၵမ်းၼႆႉ ပီၵေႃႈလႆႈမႃး ထုၵ်ႇမႃးၺႃး ၶဝ်ႈထႃႈမႃး ပီႈႁဝ်းပႆႇၸွမ်း ဢႃႇၼႃႇ လိူဝ်ပိူၼ်ႈ ၵၢင်ႁၢႆႉ။ လုၵ်ႈၶၢင်ႈႁၢင်ႈ လီႁၢင်ႈငၢမ်း ၼွင်ႉၶမ်းဢိူၺ်း ၶဝ်ပီႈၼႆႉၵေႃႈ တၢင်းႁူႉ ၵွႆးၵႃႈယွၼ်း ၶဝ်ၸူးသူလႄႈ ယွၼ်းတၢင်းႁူႉတၢင်းတၢင်းၵၢင် ယၢၵ်ႈၶၼ်ၼွင်ႉသွၼ်ႁဝ်း ၽႃႇၼႃႉသွၼ်ႁဝ်း။ ပႆတူၺ်းၶၼ် ၼွင်ႉဢိူၺ်း ပီႈၼႃႈ ၶိုၼ်ႈၼွင်ႉၼႄလူင်းမႃး တၢင်းတီႈၸဝ်ႈယိူင်းဢၢၼ်း ၶဝ်ထႃႈၼွင်ႉဢိူၺ်း ပီႈၶိုၼ်းလၢတ်ႈမွၵ်ႈမႃးၽႄႈ သွၼ်ႁဝ်း ပီႈၵေႃႈတၵ်းၵေႃႈ ၸၢင်ႈၶဝ် ၼွင်ႉဢိူၺ်းၼႆႉ မၼ်းတွပ်ႇလူင်းၵေႃႈ ၸူၵ်းၸႂ်ၵၼ်ပီႈလႄႈ ဢိူဝ်ႈ ပေႃးတွၼ်ႈပီႈလႄႈ တွၼ်ႈၼႆႉ မၼ်းၵေႃႈ ပီႈၵေႃႈတေႁူႉ တေတၵ်ႉ တင်းလၢႆၼွင်ႉ မီးၸိူင်ႉၼႆၵေႃႈ ပီႈတေပႂ်ႉထွမ်ႇပႂ်ႉတွင်း ၵူႈၵေႃႉၵူႈၵမ်း ၼွင်ႉဢိူၺ်း လႃႈလႄႈၼႃႇ။ သဝၢတ်ႇတီႇၶႃႈ ပီႈၸၢႆးသၢင်ႇၵျႃႇ ၼႆႉ ၶႃႈၼႃႇ ၼွင်ႉယိင်းၸွမ်ပွင်ၶဝ်တႄႉ ၶႂ်ႈလၢတ်ႈၼႄၼမ် ၵေႃႈၼမ်ၶႃႈ ပီႈဢိူၺ်း ၼႆႉ လၢတ်ႈပၼ်ၶႂ်ႈဝႃႈ တၢင်းၶိုၼ်းမိူဝ်ႈၼႆႉ တၢင်းဝၼ်းၵေႃႈ ဢမ်ႇသဵင်ႈၶႃႈ ပီႈဢိူၺ်း ၼႆႉ ၵေႃႈၼင်ႇဝႃႈ ဢၼ်ႁဝ်းပီႈၼွင်ႉ ယူႇၵေႃႉတီႈၵေႃႉတၢင်းသေ လႆႈမႃးႁူပ်ႉႁၼ်ၵၼ်ၼႆႉ ပီႈၵေႃႈမွင်း ၼွင်ႉၵေႃႈမွင်းၼႆႉ လႆႈမႃးႁူပ်ႉႁၼ်ၵၼ်ၼႆႉ ၼႆႉ လွင်ႈဢၼ်တၢင်းၸူမ်းသိူဝ်း လွင်ႈပဵၼ်ၸိူင်ႉႁိုဝ်ၼႆ ပႂ်ႉထွမ်ႇၶႃႈလႄႈ ပီႈၸၢႆးသၢင်ႇၵျႃႇ။ ပႂ်ႉထွမ်ႇမႃး ၵေႃႈ လႃႈလႄႈ လႃႈလႄႈ။